ဢေႃႈၶႃႈ တီႈဢၼ်လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်မိူင်းလၢဝ်းၶႃႈ။ မိူင်းလၢဝ်းပဵၼ်တိတ်းၸပ်းမိူင်းထႆး ယဝ်ႉၵေႃႈ တင်းမိူင်းတႆးႁဝ်းၶႃႈ တေပဵၼ်တၢင်းပွတ်းမိူင်းၽူင်းၼႆၶႃႈၼေႃႈ။ တၢင်းမိူင်းထႆးၵေႃႈ တေပဵၼ်သၢမ်လဵမ်ႇထွင်းၶမ်း တၢင်းၵဵင်းသႅၼ်ၶႃႈ จังหวัดเชียงราย။ ဢၼ်ၼႆႉ လၢဝ်းၶဝ်ပၼ်ၶႄႇမႃး ၶၢတ်ႈဝႆႉ 99 ပီၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ 99 ပီၼႆႉ သဵင်ႈၵႂႃႇလႄႈ ၶိုၼ်းတေႃႇလႆႈထႅင်ႈ 99 ပီၼႆၶႃႈ။ ဢၼ်ၶဝ်လႆႈမၵ်းမၼ်ႈၵၼ်ဝႆႉၼၼ်ႉၶႃႈၼႃႇ။ ဢၼ်ၼႆႉ ၶိင်းရူဝ်းမၼ်းၼႆၶႃႈၼေႃႈ တီႈဢၼ်ပဵၼ် ၽွၼ်ႇၵႃႇသီႇၼူဝ်ႇ တီႈဢၼ်ပိူၼ်ႈတေႃႇပိူၼ်ႈလွင်းၸိူင်ႉၼႆၶႃႈၼႃႇ။ ၼႆႉ ဢၼ်ႁၼ်ယူႇယၢမ်းလဵဝ်ၼႆႉၶႃႈ တိုၵ်ႉဢၼ်ႁၼ်ပဵၼ်ႁၢင်ႈမွၵ်ႇမူဝ်တၢင်းၼိူဝ်မၼ်းၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ပေႃးဝႃႈႁဝ်းၵႂႃႇယူႇတီႈတၢင်းပွတ်းသၢမ်လဵမ်ႇထွင်းၶမ်း တၢင်းၾင်ႇထႆးႁေ တူၺ်းၵႂႃႇ